ၵၼ်ဢဝ်တြႃးၼႆႉသႂ်ႇၸႂ်ၵူႈၽၢႆႇမၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉၵေႃႈလႆႈ။ လူမ်းၼႆႉ မၼ်းၶဝ်ႈမႃးတီႈၶူႈလင်ႁဝ်းသေလႄႈ တွင်ႉၼေႃႈၵေႃႈ မၼ်းၵေႃႈပွင်းၶိုၼ်ႈမႃး။ မိူဝ်ႈလူမ်းဢွၵ်ႇၵႂႃႇၼႆၵေႃႈ တွင်ႉၼေႃႈ သမ်ႉဝႅပ်ႇလူင်းပႅတ်ႈၵႂႃႇ။ မၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင် ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉလႄႈသင် ပွတ်းဢွၼ်တွၼ်ႈၼႆႉ တိုၵ်ႉၽွင်ႈၶတ်းၸႂ် ၸႂ်ၼေႃႈ လိမ်ၼၼ်ႉၵူၺ်း။ ပေႃးဝႃႈ ၸႂ်ၼေႃႈၼႆႉ မႃးၵႅပ်ႉၵမ်းဢွၼ်ႇၼိုင်ႈၵူၺ်းၵေႃႈ ဢဝ်ၸႂ်ႁဝ်းၼႆႉ ၶိုၼ်းၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ တီႈလႂ်မၼ်းၵႆႉၼိုင် ယုၵ်းယုၵ်းယၵ်းယၵ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈ ဢဝ်သတိၺၢၼ်ႇပိၺ်ႇၺႃႇၵေႃႈ ယူႇသဝ်းၸွမ်းတီႈၼၼ်ႈၼႆႉ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ။ ယၢမ်းမိူဝ်ႈလဵဝ် ၸဝ်ႈႁဝ်းၼႄႉၼမ်းႁႂ်ႈ ဢဝ်မိုဝ်းႁဝ်းၵႂႃႇယဵပ်ႉတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်းၼၼ်ႉ တူဝ်ၽႂ်တူဝ်မၼ်း သဵၼ်ႈလိူတ်ႈ ၶျိပ်ႉပၸွၼ်ႇ သဵၼ်ႈလိူတ်ႈတွတ်ႇတဵၼ်ႈၼၼ်ႉ ဢဝ်မိုဝ်းၵႂႃႇယဵပ်ႉတီႈၼၼ်ႈ မၼ်းတွတ်ႇ တြွၵ်ႉ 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 ၵႂႃႇႁူႉၸွမ်းမၼ်း ယူႇသဝ်းၸွမ်းမၼ်း ယႃႇပေၵႂႃႇဝႃႈသင်မၼ်း ႁူႉၸွမ်းမၼ်း လုၵ်ႉလဵဝ်ၵူၺ်းဢေႃႈ။ ႁဝ်းႁဵတ်းၵၢၼ်တြႃးၼႆႉ ပုၼ်ႈတႃႇသင်၊ ပုၼ်ႈတႃႇပေႃးႁူႉၸၵ်းလွင်ႈမၼ်းပဵၼ် မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈ။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ၼႆ လူႉၼႆ ႁဝ်းလူဝ်ႇႁႂ်ႈႁူႉၸၵ်းလွင်ႈမၼ်းပဵၼ်မၼ်းလူႉၼၼ်ႉ တႃႇတေႁႂ်ႈပေႃးႁူပ်ႉထူပ်းႁၼ်ထိုင် တြႃးမၵ်ႉၽူဝ်ႇလႆႈၼႆႉ မၼ်းမီးယူႇ ပထႃႇၼိယင်ႇၵတြႃးၼႆ ၵုင်ႇဢင်ႇၵႃႇ တႃႇႁႂ်ႈပေႃးလႆႈတြႃးၼၼ်ႉ ႁဝ်းလူဝ်ႇတဵမ်ထူၼ်ႈႁႃႈပိူင်ဢေႃႈ။ ဢၼ်ၼႆႉမႃးတီႈၼႂ်း ပေႃးထိရႃႇၸၵုမႃႇရသုတ်ႈ။ ၼိုင်ႈ ယုမ်ႇယမ်၊ သွင် ယူႇလီ၊ သၢမ် ဝႆႉၸႂ်သိုဝ်ႈ၊ သီႇ ဝီႇရိယ ၵႆႉၶတ်းၸႂ်၊ ႁႃႈ ၺၢၼ်ႇယၵ်ႉႁၼ်ၶၼ်ႇထႃႇပဵၼ်လူႉၼႆ။ ပေႃးဢင်ႇၵႃႇႁႃႈပိူင် တဵမ်ထူၼ်ႈၼၼ်ႉပူၼ်ႉၼႆ ဢမ်ႇႁိုင်ဢမ်ႇၼၢၼ်း တေႁူပ်ႉထူပ်းႁၼ်ထိုင် တြႃးမၵ်ႉၽူဝ်ႇလႆႈ။ ၵွပ်ႈပိူဝ်ႈၼႂ်းဢင်ႇၵႃႇႁႃႈပိူင်ၼႆႉ ႁဝ်းဢမ်ႇပႆႇပႃးတဵမ်ထူၼ်ႈလီလႄႈ ၸင်ႇပေႃးဢဝ်ၸိူင်ႉၶၢဝ်းယၢမ်းႁိုင်လူင်ပႅတ်ႈၵႂႃႇ။ ယုမ်ႇယမ် ႁဝ်းလူဝ်ႇယုမ်ႇယမ် ၵၢမ်ႇလီၵၢမ်ႇၸႃႉ။ ႁဵတ်းလီၼႆၵေႃႈ တၢင်းလီမၼ်းတေပေႃႇၶိုၼ်ႈမႃး တေလႆႈႁူပ်ႉထူပ်း ဝိပႃႇၵမၼ်းလွင်ႈလီ။ ပေႃးႁဵတ်းႁၢႆႉ ႁဵတ်းဢၼ်ဢမ်ႇလီဢမ်ႇငၢမ်းၼႆၵေႃႈ ၵၢမ်ႇဢၼ်ဢမ်ႇလီဢမ်ႇငၢမ်း ဢၼ်ႁဝ်းႁဵတ်းယူႇၼၼ်ႉ ဝိပႃႇၵဢၼ်ႁဝ်းၵေႃႈတေၺႃး လွင်ႈဢၼ်ဢမ်ႇလီဢမ်ႇငၢမ်းၶိုၼ်း။ ႁဵတ်းလီတေလႆႈလီ ႁဵတ်းၸႃႉတေလႆႈၸႃႉၼႆ ႁူႉၸၵ်းယုမ်ႇယမ် ၵၢမ်ႇလီၵၢမ်ႇၸႃႉ။ ၵွပ်ႈပိူဝ်ႈႁဝ်းမီးၵၢမ်ႇလီမုၼ်မျၢတ်ႈယဝ်ႉ ၸင်ႇလႆႈမႃးႁူပ်ႉထူပ်း သႃႇသၼႃႇၽြႃးပဵၼ်ၸဝ်ႈၼႆ။ ဢၼ်ၼႆႉ ႁဝ်းၵေႃႈလူဝ်ႇယုမ်ႇမၼ်ႈ ၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ သွင်ၼႆႉ လူဝ်ႇယူႇလီၼႆႉ ႁဵတ်းၵၢၼ်တြႃးၼႆႉ ပေႃးဢမ်ႇယူႇလီၼႆၵေႃႈ ဢမ်ႇၸၢင်ႈႁဵတ်းလႆႈ။ ၸဝ်ႈၵေႃႈၼႄတြႃး လၢႆတီႈလၢႆတၢင်း မၢင်ပွၵ်ႈမၢင်ပွၵ်ႈ တေဢီးလူ ၸိူဝ်းၵူၼ်းထဝ်ႈ ၶဝ်လၢတ်ႈဢွၵ်ႇပၢၵ်ႇမၼ်း မိူၼ်ၼင်ႇၼမ်ႉတႃတူၵ်းယူႇတီႈဢူၵ်းၼႂ်းၸႂ်ၶဝ်ၼၼ်ႉ ႁူႉၸၵ်းၶဝ်လီ မၢတ်ႈၵိုဝ်းၶဝ်လီ မၢင်ၵေႃႉၼၼ်ႉ။ ၸဝ်ႈမႃးၼႄတြႃးတီႈဝဵင်းၼႆႉ ဝဵင်းၼႆႉ ၶႃႈၵေႃႈလႆႈငိၼ်းယူႇ။ ၶႃႈၵေႃႈၶႂ်ႈၵႂႃႇ ၶႃႈၵေႃႈၶႂ်ႈၵႂႃႇပတိပတ်ႉၸွမ်း။ ၵူၺ်းၼႃႇ လုၵ်ႈဢွၼ်ႇဢမ်ႇပၼ်ၵႂႃႇ။ ၶႃႈမီးယေႃးၵႃႇမဵဝ်းၼႆႉမဵဝ်းၼႆႉၼႆႉ ပေႃးၵႂႃႇၵူဝ်လူမ်ႉ လုၵ်ႈဢွၼ်ႇဢမ်ႇပၼ်ၵႂႃႇ ၵူဝ်ပဵၼ်ၽေး။ ၶႃႈၵေႃႈၶႂ်ႈၵႂႃႇ ၶႃႈၵေႃႈၶႂ်ႈၵႂႃႇ။ ထွမ်ႇသဵင်ၶဝ်လၢတ်ႈၼၼ်ႉ မိူၼ်ၼင်ႇၼမ်ႉတႃတူၵ်းယူႇတီႈဢူၵ်းၼႂ်းၸႂ်ၼၼ်ႉ။ ၸင်ႇဝႃႈ လွင်ႈယူႇလီၼႆႉ ႁဝ်းလူဝ်ႇသိုၵ်းသႃတူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇမေႃလူၼ်လုမ်းလႃးတူဝ်ၸဝ်ႈၵဝ်ႇမၢင်မဵဝ်း။ လွင်ႈၵိၼ်လွင်ႈယမ်ႉၸိူဝ်းၼႆႉ ယႃႇပေၵိၼ်ပိတ်းၵိၼ်ပႅတ်ႈဢႃႈ။ ပေႃးမိူၼ်ၸိူင်ႉၼင်ႇပဵၼ်ယေႃးၵႃႇမၼ်းၼၵ်းယူႇ ယေႃးၵႃႇလူင် မၢင်ၵေႃႉမၢင်ၵူၼ်းပဵၼ်လိူတ်ႈသုင် တေမႃးၵေႃႈဢမ်ႇလႆႈဢႃႈ။ မၢင်ၵေႃႉမီးလူမ်းယေႃးၵႃႇထူင်ၶဝ်ႈၶိုၼ်ႈႁႅင်း ၸိူဝ်းၼႆႉၵေႃႈ တေၼင်ႈၽႃႇဝၼႃႇၵေႃႈဢမ်ႇလႆႈ။ ယေႃးၵႃႇလၢႆၸိူဝ်ႉလၢႆပိူင် ပေႃးဝႃႈမၼ်းၸဵပ်းမႃးၼႆၵေႃႈၼႆ တေမႃးၼင်ႈႁဵတ်းၵၢၼ်တြႃးၵေႃႈဢမ်ႇလႆႈ။ ပေႃးမၼ်းၸဵပ်းႁႅင်းၼႃႇၼၼ်ႉ တူဝ်ယူႇတီႈႁေႃႁိူၼ်းၼႆႉ တေၼင်ႈၽႃႇဝၼႃႇၵေႃႈဢမ်ႇလႆႈ။ ၵွပ်ႈၼႆ ႁဝ်းမႃးႁဵတ်းၵၢၼ်တြႃးၼႆႉ ၶဝ်ႈမႃးတီႈၼႂ်းပၢင်တြႃးၼႆႉ ဢင်ႇၵႃႇၶွင်ႁႃႈပိူင်ၼႆႉ တႃႇႁႂ်ႈပေႃးလႆႈတြႃးၼၼ်ႉ ႁဝ်းလူဝ်ႇႁႂ်ႈမၼ်းတဵမ်ထူၼ်ႈ။ ၼိုင်ႈ ယုမ်ႇယမ်၊ သွင် ယူႇလီ၊ ပၢႆးယူႇလီၸဝ်ႈၵဝ်ႇၽႂ်မၼ်း။ ႁဝ်းလူဝ်ႇမေႃလူၼ်လုမ်းလႃးတူဝ်ၸဝ်ႈၵဝ်ႇ၊ လူဝ်ႇသိုၵ်းသႃႁႃတၢင်းႁူႉယူႇတႃႇသေႇ။ ၸဝ်ႈႁဝ်း ႁႃသိုၵ်းသႃတႃႇသေႇ ၵဵဝ်ႇၵပ်းလွင်ႈပၢႆးယူႇလီ။ ပေႃးပိူၼ်ႈလၢတ်ႈမႃး ၶေႃႈၵႂၢမ်းမဵဝ်းလႂ် တေမႃးၵုမ်းၸွႆႈပၢႆးယူႇလီၸဝ်ႈၵဝ်ႇၼႆႉ ၸဝ်ႈၵဝ်ႇတိုၼ်းယွမ်းႁပ်ႉဢဝ်ၵမ်းလဵဝ်။ ၵွပ်ႈၼႆ လွင်ႈပၢႆးယူႇလီၼႆႉ ႁဝ်းလူဝ်ႇလႆႈဢဝ်ၸႂ်သႂ်ႇႁင်းၽႂ်ႁင်းမၼ်း။ ပၢင်တြႃးပၢင်ၼႆႉတႄႉ လႅပ်ႈတေဢမ်ႇပေႃးလႆႈလၢတ်ႈၼမ်ဢႃႈ ပၢႆးယူႇလီ။ တေၼိူဝ်ႉတြႃး သပ်းလႅင်းလႄႈ ပၼ်ၼိူဝ်ႉတြႃးၼမ်ဢိတ်းၼိုင်ႈ။ သၢမ် ဝႆႉၸႂ်သိူဝ်ႇ။ ၸႂ်ႁဝ်းလူဝ်ႇဝႆႉၸႂ်သိူဝ်ႇသိူဝ်ႇ။ ႁဵတ်းၵၢၼ်တြႃးၼႆႉ ပေႃးငွၵ်းငွၵ်းငႅၵ်းငႅၵ်းဢမ်ႇလႆႈ။ ယူႇတေႃႇၼႃႈပဵၼ်မဵဝ်းၼိုင်ႈ လပ်းလင်ပဵၼ်မဵဝ်းၼိုင်ႈ မဵဝ်းၼၼ်ႉၸႂ်ဢမ်ႇသိူဝ်ႇၼႆႉ။ ႁႂ်ႈဝႆႉၸႂ်သိူဝ်ႇ ဢၼ်ဝႃႈၼၼ်ႉ ၼႂ်းတူဝ်ၼႂ်းၸႂ်ပဵၼ်ၸိူင်ႉႁိုဝ်၊ ၸဝ်ႈၵဝ်ႇႁူပ်ႉထူပ်းတြႃးယဝ်ႉႁိုဝ် ဢမ်ႇပႆႇႁူပ်ႉထူပ်း ဢၼ်ဝႃႈၼၼ်ႉ ႁဝ်းလူဝ်ႇဝႆႉၸႂ်သိူဝ်ႇသိူဝ်ႇ ႁင်းတူဝ်ၸဝ်ႈၵဝ်ႇ၊ လူဝ်ႇမေႃတႅပ်းတတ်း ထတ်းသၢင်ႁင်းတူဝ်ၸဝ်ႈၵဝ်ႇ။ ဢေႃႈ ၸဝ်ႈၵဝ်ႇယင်းပႆႇႁူပ်ႉထူပ်းတြႃးမၵ်ႉၽူဝ်ႇဢေႇ ၼႆၵေႃႈ ဢေႃႈ ၼင်ႇႁိုဝ်တေႁူပ်ႉထူပ်းၼၼ်ႉ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်ႇသိူဝ်ႇသေလႄႈ ႁဵတ်းၵၢၼ်ၸွမ်းၵႂႃႇ။ မၢင်ၵေႃႉၼႃႇ မၼ်းပႆႇႁူပ်ႉထူပ်းတြႃးမၵ်ႉၽူဝ်ႇ ႁဵတ်းၵႅင်ႉဝႃႈႁူပ်ႉထူပ်းယဝ်ႉ ၵႂႃႇပႅတ်ႉပိူၼ်ႈ လႅၼ်ပိူၼ်ႈ ၸိူဝ်းၼႆႉ မၼ်းဢမ်ႇၸႂ်ႈဝႆႉၸႂ်သိူဝ်ႇၼႆႉ။ ဝႆႉၸႂ်သိူဝ်ႇသိူဝ်ႇၼႆႉ ၸဝ်ႈၵဝ်ႇမီးတြႃး ႁူပ်ႉထူပ်းယဝ်ႉၼႆၵေႃႈ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်ႇသိူဝ်ႇ။ ဢေႃႈ ၸဝ်ႈၵဝ်ႇႁူပ်ႉထူပ်းယဝ်ႉ ဢေႈ ႁူပ်ႉထူပ်းၸၼ်ႉလႂ် ၸၼ်ႉလႂ် ၼႂ်းၸၼ်ႉတြႃး သေႃးတႃႇပတ်ႉတိမၵ်ႉၽူဝ်ႇ သၵတႃႇၵႃႇမိမၵ်ႉၽူဝ်ႇ ဢၼႃႇၵႃႇမိမၵ်ႉၽူဝ်ႇ ဢရႁတ်ႉတမၵ်ႉၽူဝ်ႇ ၼႂ်းၵႃႈမၵ်ႉသီႇၸၼ်ႉ ၽူဝ်ႇသီႇၸၼ်ႉၼႆႉ ၸဝ်ႈၵဝ်ႇႁူပ်ႉထူပ်းၸၼ်ႉလႂ် ႁူပ်ႉထူပ်းၶိင်ႇလႂ် ယၢမ်းလႂ် ႁဝ်းလူဝ်ႇဝႆႉၼမ်ႉၸႂ်သိူဝ်ႇသိူဝ်ႇ တေႃႇတူဝ်ၸဝ်ႈၵဝ်ႇၽႂ်မၼ်း။ ႁဝ်းပႅတ်ႉလႅၼ်ပိူၼ်ႈလႆႈ ႁဝ်းပႅတ်ႉလႅၼ်တူဝ်ၸဝ်ႈၵဝ်ႇဢမ်ႇလႆႈ။ ပေႃးဝႃႈႁဝ်းဢမ်ႇဝႆႉၼမ်ႉၸႂ်သိူဝ်ႇပိူၼ်ႈၼႆ ႁဵတ်းၵၢၼ်တြႃးမၼ်းတေၵႂႃႇၶမ်ဢႃႈ ၵႂႃႇတၢင်းၼႃႈဢမ်ႇလႆႈ။ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်ႇသိူဝ်ႇ။ မိူဝ်ႈဝႃးၸဝ်ႈသပ်းလႅင်းၼႄတြႃးၵႂႃႇႁႃ ၼွင်ၶိူဝ်းသမ်ႇယေႃးၸၼ်ႇ တီႈၼႂ်းသၵ်ႉၵႃႇယတိတ်ႉထိ သမ်ႇယေႃးၸၼ်ႇၼႆႉ မႃးမတ်ႉဝႆႉတီႈၸႂ်ၶွင်ႁဝ်းဝႆႉ မတ်ႉ။ ပေႃးဝႃႈၽူႈလႂ်ၽႂ်သေဢမ်ႇဝႃႈ ပေႃးဢမ်ႇပႆႇပႃးႁူပ်ႉထူပ်းတြႃးမၵ်ႉၽူဝ်ႇပိူၼ်ႈၼႆ သၵ်ႉၵႃႇယတိတ်ႉထိ ဢၼ်ဝႃႈၼၼ်ႉ ႁူႉတၵ်ႉၵႂႃႇမီး ဝိၸိၵိတ်ႉသႃႇ ဢၼ်ဝႃႈၼႆႉၵေႃႈ ႁူႉတၵႃႇမီး။ ပေႃးၵိလေႇသႃႇ သိပ်းပိူင် လၢတ်ႈဝႃႈ ၵွပ်ႈၼႆ မိူဝ်ႈဝႃး လႆႈသပ်းလႅင်းၼႄၵႂႃႇၼၼ်ႉ တွၼ်ႈသၵ်ႉၵႃႇယတိတ်ႉထိ ဢၼ်ၼၼ်ႉမႃး ႁူႉၽိတ်းႁၼ်ၽိတ်း တီႈတူဝ်ႁဝ်း တီႈတူဝ်ႁဝ်း ၸႂ်ႁဝ်းၼႆႉဝႃႈ ပဵၼ်ၵဝ် ပဵၼ်ၶွင်ၵဝ် ၶူဝ်းၶွင်ၵဝ်။ ဢၼ်ၼႆႉ ၼႂ်းလိၵ်ႈဢၼ်ၼႆႉဝႃႈၶႃႈၼႃႇ ဢၼ်ႁဝ်းမႃးပဵၼ်ယူႇၼႆႉသမ်ႉ တီႈၸႂ် ၸႂ်ၼၼ်ႉ ႁဝ်းမႃးတိတ်းၶတ်းယူႇ။ ၸႂ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉ မႅတ်ႈလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉ ၸိုၼ်ႈၸၢင်ႈၶဝ်သေ သေပိူၼ်ႈ။ သင်ၸိူင်ႉဝႃႈ ၵူၼ်းၼႂ်းလေႃးၵလူင်ၼႆႉ ၶဝ်မီးၸႂ်လီၸႂ်မႅတ်ႈ မိူၼ်ၸိူင်ႉၼင်ႇၸႂ်ၵဝ်ၶႃႈၼႆ ပေႃးၼႆ တေဢမ်ႇမီးၽႂ်ၽိတ်းမေႃးၵၼ်ယဝ်ႉ။ ဢၼ်ဝႃႈၼၼ်ႉ ၸႂ်ဢၼ်ၼႆႉ မၼ်းၵႆႉၵႆႉပေႃႇ တီႈဢူၵ်းၼႂ်းၸႂ်ၶွင်ႁဝ်း။ ၽူႈလႂ်ပေႃးဢမ်ႇပႆႇပႃးႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇ သင်ဝႃႈၸႂ်ဢၼ်ၼႆႉ ယင်းၵႆႉၵႆႉပေႃႇယူႇ ၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၵူၼ်းၼႆႉ ၸဝ်ႈၵဝ်ႇၼႆႉ ပႆႇႁူပ်ႉထူပ်းၼႆႉ မၵ်ႉၽူဝ်ႇ ဢၼ်ဝႃႈၼၼ်ႉ။ ၸဝ်ႈၵဝ်ႇၼႆႉ ႁဵတ်းၵၢၼ်တြႃးမႃး ပီပွင်းၼႆႉ ႁိုင်ယဝ်ႉ၊ 10 ပီယဝ်ႉ 20 ပီႁိုင်ယဝ်ႉ။ ၵေႃႈႁဵတ်းၼႃႇ ၸႂ်ဢၼ်ၼႆႉ တိုၵ်ႉမီးယူႇၶႃႈ ၸဝ်ႈသြႃႇၼႆႉ။ ႁဝ်းလူဝ်ႇဝႆႉၼမ်ႉၸႂ်သိူဝ်း ၸဝ်ႈၵဝ်ႇပႆႇႁူပ်ႉထူပ်းတြႃးလူင်ၼႆႉ ၼႆႉ ႁဝ်းလူဝ်ႇမေႃတႅပ်းတြႃးတူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇၽိုၵ်းၶတ်းၸႂ် ႁႂ်ႈပေႃးၶၢတ်ႇ ၼင်ႇႁိုဝ်တေႁႂ်ႈပေႃးၶၢတ်ႇၼၼ်ႉ ၵၢင်ၸႂ်ၶႂ်ႈႁႂ်ႈမၼ်းၶၢတ်ႇလူၺ်ႈ ၵႂၢမ်းသင်ႇၶွင်မၼ်းလႄႈ ႁဝ်းလူဝ်ႇတူၺ်းၸွမ်းလွင်ႈမၼ်းပဵၼ်မၼ်းလူၵႂႃႇၵႆႉ။ ပေႃးတူၺ်းႁၼ်ပဵၼ်လူႉ ပဵၼ်လူႉ ပဵၼ်လူႉ ၵမ်းၼိုင်ႈၼင်ႇမႃး ပေႃးဝႃႈၶဝ်ႈသူႇထိုင်မၵ်ႉၽူဝ်ႇၵႂႃႇ ၼႆႉ လေႃးၵုတ်ႉတရႃႇမၵ်ႉၺၢၼ်ႇ မၼ်းတေတႅပ်းပႅတ်ႈဢႃႈ။ ၼႃႈၵၢၼ်မၼ်း တင်းၼႃႈၵၢၼ်မၼ်း ၼႃႈၵၢၼ်ၽႂ် ၼႃႈၵၢၼ်မၼ်း ႁဝ်းလူဝ်ႇမေႃပွင်ႇၸႂ်။ ၵေႃႈပဵၼ်ၼႃႈၵၢၼ်သြႃႇသမႃးၼႆႉ ၼင်ႇႁိုဝ်တၵႃႇသတ်ႉထႃး ၼင်ႇႁိုဝ်ယေႃးၵီႇ ၸိူဝ်းမႃးပတိပတ်ႉတၢမ်း ပေႃးတေပွင်ႇၸႂ် သမထဝိပတ်ႉသၼႃႇ လွင်ႈမၼ်းပဵၼ်မၼ်းလူႉၼၼ်ႉ လူဝ်ႇလႆႈဢဝ်ဢုပမႃႇ ဢုပမေႇယ ၵႂၢမ်းတီႈတႅၵ်ႈၼႄ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၼင်ႇႁိုဝ်သမ်ႉပေႃးတေပွင်ႇၼၼ်ႉ ၼႆႉပဵၼ်ၼႃႈၵၢၼ်ၵေႃႉပဵၼ်သြႃႇသမႃး။ ၼႃႈၵၢၼ်ယေႃးၵီႇ ၸိူဝ်းမႃးပတိပတ်ႉ သမ်ႉလူဝ်ႇႁဵတ်းၸွမ်း ၸွမ်းၼင်ႇသြႃႇသမႃးသင်ႇသွၼ်ၸိူင်ႉႁိုဝ် ၼႆၵေႃႈ ႁဵတ်းၸွမ်း ပတိပတ်ႉၸွမ်း။ ပေႃးဝႃႈႁဝ်းၽဵင်ႇဢႃႈ တင်းသွင်ၽၢႆႇဢႃႈ ၵေႃႉပဵၼ်သြႃႇသမႃးၵေႃႈ တဵမ်ထူၼ်ႈ သပ်းလႅင်းလႄႇႁႂ်ႈၵႂႃႇယဝ်ႉ။ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပတ်ႉသၼႃႇၼႆႉ လူဝ်ႇႁႂ်ႈပေႃးၸႅင်ႈလႅင်းလီၼၼ်ႉ ႁဝ်းၵေႃႈႁၼ်ပဵၼ်လူႉၵူႈၵေႃႉလူး ၸဝ်ႈသြႃႇႁဝ်းၵေႃႈ သပ်းလႅင်းလီၵႂႃႇ။ ၼႃႈၵၢၼ်ယေႃးၵီႇ ၸိူဝ်းမႃးပတိပတ်ႉၸွမ်းၼၼ်ႉၼႆၵေႃႈ လူဝ်ႇႁဵတ်းၸွမ်း ႁဵတ်းၸွမ်းၵေႃႈ ဝႆႉၸႂ်သိုဝ်ႈသိုဝ်ႈ ႁဵတ်းၸွမ်းၵႂႃႇ။ ၼႆႉၵမ်းၼႆႉ ပေႃးဢိၼ်ႇတရေႇမၼ်းတဵမ်ထူၼ်ႈမႃး သတ်ႉထႃႇ ဝီႇရိယ သတိ သမႃႇထိ ပၺ်ႇၺႃႇ တီႈၼႂ်းဢိၼ်ႇတရေႇႁႃႈပိူင် ပေႃးမၼ်းတဵမ်ထူၼ်ႈမႃးၵမ်းလႂ်ၵေႃႈ မၼ်းတေၶဝ်ႈသူႇထိုင်မၵ်ႉၽူဝ်ႇၵႂႃႇၵမ်းၼၼ်ႉ။ ဢၼ်ၼၼ်ႉ ဢမ်ႇၸႂ်ႈၼႃႈၵၢၼ်ႁဝ်း မၼ်းပဵၼ်ၼႃႈၵၢၼ်တြႃး။ ၼႃႈၵၢၼ်ၽႂ်မၼ်း ၼႃႈၵၢၼ်ၵေႃႉပဵၼ်သြႃႇသမႃး ၼႃႈၵၢၼ်ၵေႃႉပဵၼ်ယေႃးၵီႇ ၸိူဝ်းမႃးပတိပတ်ႉ ၼႃႈၵၢၼ်တြႃး ၼႃႈၵၢၼ်ၽႂ် ၼႃႈၵၢၼ်မၼ်း။ ၵွပ်ႈၼႆ ႁဝ်းလူဝ်ႇဝႆႉၼမ်ႉၸႂ်သိုဝ်ႈသိုဝ်ႈ။ တူဝ်ၸဝ်ႈၵဝ်ႇႁူပ်ႉထူပ်းတြႃးၼႆၵေႃႈ ႁူႉဝႃႈၸဝ်ႈၵဝ်ႇလႆႈႁူပ်ႉထူပ်းယဝ်ႉဢေႈ။ ၸဝ်ႈၵဝ်ႇယင်းဢမ်ႇပႆႇႁူပ်ႉထူပ်းၼႆၵေႃႈ ႁဝ်းလူဝ်ႇႁူႉၸၵ်းဝႃႈ ၸဝ်ႈၵဝ်ႇယင်းဢမ်ႇပႆႇႁူပ်ႉထူပ်းလူင်ၼႆ။ ႁဝ်းလူဝ်ႇတႅပ်းတတ်းႁင်းဝႆႉတူဝ်ၸဝ်ႈၵဝ်ႇသေ ဝႆႉၼမ်ႉၸႂ်သိုဝ်ႈသိုဝ်ႈ။ ႁဝ်းပႅတ်ႉလႅၼ်ပိူၼ်ႈလႆႈ ႁဝ်းပႅတ်ႉလႅၼ်တူဝ်ၸဝ်ႈၵဝ်ႇဢမ်ႇလႆႈ။ တေႃႇမႃး ၶေႃႈမၢႆသီႇၼႆႉ သမ်ႉၶိုၼ်း ဝီႇရိယ ၵႆႉၶတ်းၸႂ်။ ပေႃးႁဝ်းၶႂ်ႈလႆႈတြႃး လွင်ႈသုၶ ၵတ်းယဵၼ်သိူဝ်းသႃႇၼႆႉ ႁဝ်းလူဝ်ႇမီးဝီႇရိယ ၵႆႉၶတ်းၸႂ်။ ႁဝ်းလူဝ်ႇမီးသတိၶွင်ႁဝ်း လူဝ်ႇၵႆႉၵႆႉၵမ်းၵမ်းၵမ်း တူၺ်းၸွမ်းတီႈတူဝ်ႁဝ်း ၸႂ်ႁဝ်း။ ယူႇတီႈႁေႃႁိူၼ်းယေးလႄႈသင် ဢဝ်မိုဝ်းႁဝ်းမႃးယိပ်းတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၼႆႉ ၵမ်းၵမ်းယိပ်း ၵမ်းၵမ်းယိပ်း ၵမ်းၵမ်းတူၺ်းမၼ်း ၵမ်းၵမ်းတူၺ်းမၼ်း။ ပေႃးဝႃႈႁဝ်းၵမ်းၵမ်းတူၺ်း ၵမ်းၵမ်းတူၺ်းၼႆႉ မီးဝီႇရိယၶွင်ႁဝ်းၼၼ်ႉၼႃႇ ႁဝ်းဢမ်ႇပွႆႇလႃႇလူမ်ပႅတ်ႈ ပဝ်ႇပႅတ်ႈလၢႆ။ 1 ဝၼ်း 1 ဝၼ်း ၶၢဝ်းယၢမ်းမၼ်း ၼင်ႇတေပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၼၼ်ႉ လူဝ်ႇၵႆႉၵႆႉ ဝီႇရိယ ၵႆႉၶတ်းၸႂ် ဝီႇရိယ ၵႆႉၶတ်းၸႂ်။ တၼ်းၼႆႉ 5 ၼႃးထီး 10 ၼႃးထီး ၵေႃႈၼိမ်တူဝ်ၼိမ်ၸႂ် ယူႇတီႈႁေႃႁိူၼ်းယေး တူၺ်းၸွမ်းပဵၼ်လူး။ ၶေႃႈမၢႆႁႃႈၼႆႉ ၺၢၼ်ႇၸၵ်ႉႁၼ်ၶၼ်ႇထႃႇပဵၼ်လူး။ ပေႃးဝႃႈႁႃႈၶေႃႈၼႆႉ မၼ်းတဵမ်ၽွမ်ႉပူၼ်ႉၼႆ ဢၼ်ၸိူဝ်းဢင်ႇၵႃႇႁႃႈပိူင် တဵမ်ထူၼ်ႈပူၼ်ႉၼႆႉ ၵုင်ႇဢင်ႇၵႃႇၸိူဝ်းၼႆႉယဝ်ႉ တေၵုမ်းၸွႆႈႁႂ်ႈပေႃးလႆႈတြႃးမၵ်ႉၽူဝ်ႇ။ ၶိူင်ႈမိုဝ်းၶွင်ႁဝ်းၼႆႉ ႁႂ်ႈႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်ႁဝ်း ႁႂ်ႈမီးသတိ ၸႂ်ႈလႄႈ ႁူႉၸွမ်း ပေႃးဝႃႈႁဝ်းႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်ႁဝ်း ပေႃးၼႆ ၼႂ်းၸႂ်ၶွင်ႁဝ်း မၼ်းတိုၼ်ႇတူဝ်ၶိုၼ်ႈမႃးၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ လွင်ႈမၼ်းတိုၼ်ႇတူဝ်ၶိုၼ်ႈမႃးၼၼ်ႉ ႁူႉၸွမ်းသင် ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ် လွင်ႈမၼ်းဢမ်ႇမၼ်ႈၵိုမ်းၼႃႇ။ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ႁဝ်းၼႆႉ ၵမ်ႈၼမ်ၼမ် ႁဝ်းၼႆႉ ၶႂ်ႈလႆႈလွင်ႈတၢင်းသုၶ ၵတ်းယဵၼ်သိူဝ်းသႃႇယူႇ ၵႂႃႇတၢင်းၼၼ်ႉ။ ပေႃးၵဝ်လႆႈႁၼ်ဢၼ်ၼၼ်ႉ ၸႂ်ၵဝ်တေၵတ်းယဵၼ်သိူဝ်းသႃႇ၊ ပေႃးၵဝ်လႆႈႁၼ်ဢၼ်ၼႆႉ ၸႂ်ၵဝ်ၸၢင်ႈၶႄႉတေလႆႈၵတ်းယဵၼ်သိူဝ်းသႃႇ၊ ပေႃးၵဝ်လႆႈငိၼ်းဢၼ်ၼၼ်ႉ ၸႂ်ၵဝ်ၼႆႉ ၸၢင်ႈၶႄႉတေလႆႈၵတ်းယဵၼ်သိူဝ်းသႃႇ၊ ပေႃးၵဝ်လႆႈငိၼ်းဢၼ်ၼႆႉ ၸႂ်ၵဝ်တေလႆႈၵတ်းယဵၼ်သိူဝ်းသႃႇ။ ႁဝ်းၵုမ်ႇႁႃယူႇ လွင်ႈသုၶၵတ်းယဵၼ်သိူဝ်းသႃႇၼႆႉ ႁႃယူႇတႃႇသေႇ လွင်ႈမူၼ်ႈသိူဝ်း။ ၵူၺ်းၼႃႇ ႁဝ်းႁႃယူႇတၢင်းၼွၵ်ႈမၼ်း။ ဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းလႆႈမႃးၼႆႉ မိူဝ်ႈလႆႈမႃးၸူမ်း ဢမ်ႇႁိုင်ၼၼ်ႉ သမ်ႉၶိုၼ်းတုၵ်ႉၶၶိုၼ်း ဢဝ်တီႈၸႂ်ႁဝ်းၼႆႉ။ မၢင်ပွၵ်ႈ ႁဝ်းၶႂ်ႈငိၼ်းသဵင်ဢၼ်ၼၼ်ႉ ၶတ်းၸႂ်ႁႃမႃး မႃးလႆႈထွမ်ႇလႆႈငိၼ်းၼႃႇ၊ မိူဝ်ႈထွမ်ႇလႆႈထွမ်ႇလႆႈငိၼ်း ၵမ်းဢွၼ်ႇၸူမ်း ၵမ်းဢွၼ်ႇၵေႃႈ သမ်ႉဝႃႈ ၸႂ်ၶိုၼ်းတုၵ်ႉၶၶိုၼ်းၼႃႇ။ ၸႂ်ၶွင်ႁဝ်းၼႆႉ ၸႂ်တၼ်ႁႃၼႃႇ ၶႂ်ႈလႆႈဢၼ်ၼၼ်ႉ ၶႂ်ႈလႆႈဢၼ်ၼႆႉ သမ်ႉပေႃးဢမ်ႇယဝ်ႉဢမ်ႇဝၢႆး။ တၢင်ႇၶိူဝ်းဝႃႈ ပေႃးၵဝ်လႆႈဢၼ်ၼၼ်ႉ ၸႂ်တေလႆႈၵတ်းယဵၼ်သိူဝ်းသႃႇ၊ ပေႃးၵဝ်မီးဢၼ်ၼႆႉ ၸႂ်ၵဝ်တေလႆႈၵတ်းယဵၼ်သိူဝ်းသႃႇ။ ႁဝ်းၵေႃႈၵုမ်ႇႁႃယူႇတၢင်းၼွၵ်ႈတၢင်းၼွၵ်ႈဢႃႈ။ ပေႃးၶႂ်ႈလႆႈသုၶၵတ်းယဵၼ်သိူဝ်းသႃႇတႄႉတႄႉၼႆႉ ႁဝ်းယူႇသဝ်းၸွမ်းတြႃး။ ယူႇသဝ်းၸွမ်းတြႃးဢၼ်လႂ် လွင်ႈမၼ်းပဵၼ်မၼ်းလူႉၼႆႉၼႆႉ ဢရသႃႇမၼ်း ႁူဝ်း ၸဵမ်းလီဝၢၼ်လီၼႃႇ။ ဢရသႃႇတြႃး လွင်ႈႁဝ်းႁၼ်ပဵၼ်လူႉၼႆႉ ဝိပသ်သၼႃႇ လီဢၢမ်း ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ။ ပေႃးႁူႉၸၵ်းတုၵ်ႉၶၼမ်ၼမ် ၸႂ်သုၶမၼ်းတေလႆႈၼမ်ဢႃႈ လႆႈပွင်ႇၸႂ်မႃး။ ၼိုင်ႈ ႁဝ်းပၢႆႈတုၵ်ႉၶ၊ ၼိုင်ႈ သမ်ႉသႅၼ်းတေၺႃးတုၵ်ႉၶ။ မိူဝ်ႈယၢမ်းၺႃးတုၵ်ႉၶ ႁဝ်းဢမ်ႇပၢႆႈမၼ်း ႁဝ်းသိုၵ်းသႃႁဵၼ်းမၼ်း ၸင်ႇဝႃႈသိုၵ်းသႃထမ်ႇမ။ ပေႃးႁဝ်းသိုၵ်းသႃထမ်ႇမ ပေႃးသိုၵ်းသႃတြႃးၼႆႉ ႁဝ်းတေလႆႈမီးလွင်ႈတၢင်းသုၶၵတ်းယဵၼ်သိူဝ်းသႃႇ တီႈၼႂ်းၸႂ်ၶွင်ႁဝ်း။ ပေႃးႁဝ်းတူၺ်းတီႈတူဝ်ႁဝ်း ၸႂ်ႁဝ်းၸိူဝ်းၼႆႉ မီးသၽေႃးပဵၼ်ႁႂ်ႈလူႉ ပဵၼ်ႁႂ်ႈလူႉ မီးလွင်ႈမၼ်းလႅၵ်ႈလၢႆႈယူႇ ၵူႈၸူဝ်ႈၶၢဝ်းယၢမ်း။ တူဝ်ၵေႃႈဢမ်ႇမၼ်ႈၵိုမ်း၊ တူဝ်ၼႆႉၵေႃႈ မၼ်းပဵၼ်တုၵ်ႉၶ၊ တူဝ်ၼႆႉၵေႃႈ บังคับမၼ်းဢမ်ႇလႆႈ၊ ပေႃးယႃႇပေပဵၼ်ၼႃႇၵေႃႈဢမ်ႇလႆႈ၊ ပေႃးယႃႇပေလူႉၼႃႇၼႆၵေႃႈဢမ်ႇလႆႈ။ မီးသၽေႃးပဵၼ်ႁႂ်ႈလူႉ၊ ပေႃးႁူႉၸၵ်းလွင်ႈမၼ်းပဵၼ်မၼ်းလူႉ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ပေႃးႁၼ်ဝိပသ်သၼႃႇၺၢၼ်ႇ ပေႃႇဢူၵ်းတီႈၸႂ်ႁဝ်း ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁူပ်ႉလႆႈတြႃး ဢၼ်ဝႃႈၼၼ်ႉ။ ပေႃးဝႃႈႁဝ်းတူၺ်းၸွမ်း ႁူႉၸၵ်းလွင်ႈမၼ်းပဵၼ်မၼ်းလူႉၵႂႃႇ တိၵ်းတိၵ်းၵၼ်ၵေႃႈ ၺၢၼ်ႇႁဝ်းမၼ်းတေၵႄႇၶိုၼ်ႈမႃး ၵႄႇၶိုၼ်ႈမႃး။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ ႁူႉၸွမ်း ႁူႉၸွမ်း ႁူႉၸွမ်းၼႃႇ တိၵ်းတိၵ်းဢႃႈ။ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺ်ႇၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆ။ ပေႃးႁဝ်းငိူင်ႉဝႄႈလႆႈ လွင်ႈမၼ်းပဵၼ်ပႄႇသွင်ပိူင်ၼၼ်ႉ ၵႂႃႇယဝ်ႉၼႆ ဢၼ်ၼိုင်ႈ ၸႂ်ၵႂႃႇလႆၸွမ်းဢႃႇယုင်ႇ လႆၸွမ်းတၢင်းႁၢင်ႈၽၢင် လႆၸွမ်းတၢင်းသဵင် လႆၸွမ်းဢႃႇယုင်ႇၸိုင် ဢၼ်ၼႆႉၵေႃႈ လူဝ်ႇမေႃငိူင်ႉဝႄႈမၼ်း။ ဢၼ်ၼိုင်ႈသမ်ႉၵႂႃႇၶူမ်ၶိၼ်လဵၵ်းတဵၵ်းမၼ်း ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ဢူၼ်ႈၼူၼ်းႁိူဝ်ႉလၢႆလၢႆ ၼႆႉၵေႃႈ လူဝ်ႇမေႃငိူင်ႉဝႄႈမၼ်း။ ပေႃးငိူင်ႉဝႄႈလႆႈသွင်ဢၼ်ၼႆႉ ပေႃးဝႃႈ ၺၢၼ်ႇၼႆႉ တူၺ်းႁၼ်ၶၼ်ႇထႃႇ ပဵၼ်လူး ပဵၼ်လူး ဢၼ်ဝႃႈၼႆႉ ဝိပသ်သၼႃႇ မၼ်းမီးယူႇသၢမ်မဵဝ်း။ ဢၼ်ၼႆႉ မႃးတီႈၼႂ်းပတိသမ်ႇၽိတႃႇ ဢတ်ႉထၵထႃႇ သႃႇရထတိၵႃႇၼႆႉၵေႃႈမႃး။ ဝိပသ်သၼႃႇ မၼ်းမီးယူႇသၢမ်မဵဝ်း။ မၢႆၼိုင်ႈၼႆႉ သင်ႇၶႃႇရပရိၵၼ်ႇႁၼၵ ဝိပသ်သၼႃႇၼႆႉ ႁုပ်ႈသိမ်းတူၺ်းလႆႈတီႈသင်ႇၶႃႇရသၽေႃးတြႃး။ လွင်ႈမၼ်းၶိုင်ပွင် ဢီႈသင်ပေႃႇမႃးၵေႃႈ မီးသၽေႃးပဵၼ်ႁႂ်ႈလူႉ ႁႂ်ႈပဵၼ် ႁႂ်ႈလူႉ ႁႂ်ႈၺၢၼ်ႇၼႆႉၵႂႃႇႁုပ်ႈသိမ်းၸွမ်းမၼ်းလႆႈ။ ၸင်ႇဝႃႈ ႁုပ်ႈလႆႈတြႃး ႁုပ်ႈလႆႈတြႃး ဢၼ်ဝႃႈပဵၼ်ဢၼ်ၼႆႉ ႁုပ်ႈလႆႈၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း။ ၺၢၼ်ႇႁၼ်ၶၼ်ႇထႃႇပဵၼ်လူး ပဵၼ်လူး။ တႃႁၼ်ႁၢင်ႈၽၢင် ၸႂ်သၵ်ႉၶုဝိၺိၺ်ႇ ပေႃႇမႃးၼႆႉၵေႃႈ မီးသၽေႃးပဵၼ်ႁႂ်ႈလူႉ။ ႁူလႆႈငိၼ်းသဵင် သေႃးတဝိၺိၺ်ႇ ပေႃႇမႃးၼႆႉ ၸႂ်ငိၼ်းႁူႉၼႆႉ ပေႃႇမႃးၼႆႉၵေႃႈ မီးသၽေႃးပဵၼ်ႁႂ်ႈလူႉ။ မၢၵ်ႇတႃ ႁူ ၶူႈလင် လိၼ်ႉ တူဝ် ၸႂ် ဢႃႇယတၼၽၢႆႇၼႂ်း ဢႃႇယတၼၽၢႆႇၼွၵ်ႈသမ်ႉ ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတူမ်ႈတိူဝ်ႉၺႃး ၽုတ်ႉထပႃႇယုင်ႇ တၢင်းၸႅင်ႈဝူၼ်ႉ။ မိူဝ်ႈယၢမ်း ဢႃႇယတၼၽၢႆႇၼႂ်းလႄႈၽၢႆႇၼွၵ်ႈ ၽၢႆႇၼွၵ်ႈလႄႈၽၢႆႇၼႂ်း မၼ်းလေႃႇမႅၼ်ႈၺႃးၵၼ်ၼႃႇ။ ၸႂ်ႁၼ်ႁူႉဝႃႈ ၸႂ်ငိၼ်းႁူႉဝႃႈ ၸႂ်ၼူမ်ႁူႉဝႃႈ ၸိူဝ်းၼႆႉ သၵ်ႉၶုဝိၺိၺ်ႇဝႃႈ သေႃးတဝိၺိၺ်ႇဝႃႈ ၸိူဝ်းၼႆႉ ဝိၺိၺ်ႇၼႃႇ မၼ်းသၽုတ်းပေႃႇမႃး။ ဢၼ်ၼႆႉသမ်ႉပဵၼ် လွင်ႈႁၼ်ႁူႉငိၼ်းႁူႉၸႃႉၵႂႃႇၸိူဝ်းၼၼ်ႉ သမ်ႉမီးယူႇႁူၵ်းပိူင်။ ထၢတ်ႈၶၢမ်ႇႁူၵ်းပိူင် ထၢတ်ႈလေႃႇႁူၵ်းပိူင် ထၢတ်ႈဢၼ်မၼ်းႁူႉဢွၵ်ႇမႃးၼၼ်ႉ သမ်ႉမီးႁူၵ်းပိူင် ႁူမ်ႇလေႃးၵၼ် ႁွင်ႉၸိုဝ်ႈထၢတ်ႈ 18 ဝႃႈဢၼ်ၼႆႉ။ ၼႂ်းၶႃႈထၢတ်ႈ 18 ဢီႈသင်ပေႃႇမႃးၵေႃႈ မီးသၽေႃးလွင်ႈမၼ်းပဵၼ်မၼ်း လွင်ႈမၼ်းပဵၼ်မၼ်းလူး။ ၺၢၼ်ႇၼၼ်ႉၵေႃႈ ႁူႉၸွမ်း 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 လွင်ႈမၼ်းပဵၼ်မၼ်းလူးလႆႈၼၼ်ႉ တူၺ်းၸွမ်းၵႂႃႇတီႈဢၼ်ၼႆႉ ႁွင်ႉၸိုဝ်ႈဝႃႈ သင်ႇၶႃႇရပရိၵၼ်ႇႁၼၵ ဝိပသ်သၼႃႇၼႆႉ ၸူဝ်ႈၽွင်းတူၺ်းပဵၼ်လူႉယူႇၼၼ်ႉၼႃႇ ၺၢၼ်ႇႁဝ်းၼႆႉ မၼ်းတေသုင်ၶိုၼ်ႈ သုင်ၶိုၼ်ႈမႃးတိၵ်းတိၵ်း ႁၼ်ႁူႉငိမ်းယဵၼ်ၼႃႇ သၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယၼၼ်ႉ ႁၼ်ႁူႉငိမ်းယဵၼ် ႁၼ်ႁူႉငိမ်းယဵၼ် ၸႂ်လႆႈငိမ်းယဵၼ် ငိမ်းယဵၼ်မႃးတိၵ်းတိၵ်း ၵဵပ်းႁွမ် ၵဵပ်းႁွမ် တွမ်ၸူးၼမ်မႃး ၼမ်မႃး ၺၢၼ်ႇၵေႃႈသုင်ၶိုၼ်ႈ သုင်ၶိုၼ်ႈမႃး။ မဵဝ်းပႆႇယၢမ်ႈတွၼ်ႉႁူႉတေႁူႉ မဵဝ်းပႆႇယၢမ်ႈတွၼ်ႉႁၼ် မၼ်းတေႁၼ်မႃး လီၶိုၼ်ႈမႃး။ ဢၽိၺ်ႇၺႃႇသမ်ႇပေႃးတႃႇ ၼိပ်ႉပႃႇၼႃႇသမ်ႇပေႃးတႃႇ တီႈဢၼ်ဝႃႈၼၼ်ႉ သမ်ႉတေသွႆႈပႅတ်ႈတႃႇၵၼ်ၼႆႉ။ ၸူဝ်ႈၽွင်းတူၺ်းႁၼ်ပဵၼ်လူႉ ႁၼ်တီႈႁၼ်ပဵၼ်လူႉၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃႁဝ်း။ မၢင်ၵေႃႉ မၢင်ၵေႃႉၼၼ်ႉ ၶဝ်ပႆႁႂ်ႈလႆႈတြႃးဢဝ်၊ မၢင်ၵေႃႉ ၶဝ်ၸုၵ်းႁႂ်ႈလႆႈဢဝ်၊ မၢင်ၵေႃႉ ၼင်ႈႁႂ်ႈလႆႈဢဝ်၊ မၢင်ၵေႃႉ ၼွၼ်းႁႂ်ႈလႆႈဢဝ်။ ဢၼ်ႁၼ်ပဵၼ်လူႉသုတ်းၼၼ်ႉ မၢင်ၵေႃႉ ၶဝ်ၼွၼ်းသေလႄႈ တူၺ်းတြႃး မိူၼ်ၼင်ႇၼူၼႆႉ တႆႇၶိုၼ်ႈမႃး တိုတ်ႉတိုတ်ႉ မႃးထိုင်တီႈႁူဝ်ၶဝ်ႇမၼ်း ပူၼ်ႉႁူဝ်ၶဝ်ႇမၼ်း သွင်သၢမ်လဵဝ် ႁၼ်ပဵၼ်လူႉၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃမၼ်း။ ၼွၼ်းၼႆႉ တူၺ်းဢဝ်ၼႃႇ။ ဢထိၵပိူင်ၼွင်ႉ ႁၼ်ပဵၼ်လူႉ။ ပေႃးႁၼ်ပဵၼ်လူႉသုတ်းပႅတ်ႈၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၶဝ်ႈသူႇထိုင်မၵ်ႉၽူဝ်ႇၵႂႃႇ။ ၵမ်းၼၼ်ႉ ပတ်ႉၸဝၵ်ႉၶၼႃႇၺၢၼ်ႇၼႆႉ ၶိုၼ်းပေႃႇမႃး။ ပေႃးတီႈၼႂ်းလိၵ်ႈဝႃႈၼႆတႄႉ ပေႃးမၵ်ႉမႃးၵေႃႈ ၽူဝ်ႇမႃး၊ ပေႃးၺၢၼ်ႇလႅတ်း ၵူၼ်းၵေႃႉၼၼ်ႉ မၼ်းၺၢၼ်ႇလႅတ်းၼႆႉ ၽူဝ်ႇတေမီးသၢမ်ၶၼႃႇ၊ ၺၢၼ်ႇထိူင်းၼႆႉ သွင်ၶၼႃႇ။ ၵမ်းၼႆႉ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႈၼႃႇ။ တီႈၼႆႈ မၢင်ၵေႃႉ မၢင်ၵေႃႉၼႆႉ မၼ်းၽႂ်းၸူဝ်ႈ ၽႅပ်ႉတႃၼဵတ်ႈမိုဝ်းၵူၺ်း။ မၢင်ၵေႃႉ မၢင်ၵေႃႉၼႆႉ ပေႃးဢဵၼ်ႁႅင်းသမႃႇထိ မၼ်းမီးတီႈၼႆႈၼႆၵေႃႈ တေၵႂႃႇ မၢင်ပွၵ်ႈ 1 ၼႃးထီး 2 ၼႃးထီး၊ မၢင်ၵေႃႉၼၼ်ႉ 4-5 ၼႃးထီး၊ မၢင်ၵေႃႉ 10 မိၼိတ်ႉ၊ မၢင်ၵေႃႉ 20 မိၼိတ်ႉ၊ 10 ၼႃးထီး 20 ၼႃးထီး၊ မၢင်ၵေႃႉပဵၼ်ၶိုင်ႈၸူဝ်ႈမူင်း၊ မၢင်ၵေႃႉပဵၼ် 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈ ၸၢင်ႈပဵၼ်လႆႈတီႈၼႆႈ။ မိူၼ်ၵပ်းၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႈသေလႄႈ ၵမ်းမိူဝ်ႈမၼ်း ၶိုၼ်းတိုၼ်ႇႁူႉတူဝ်ၶိုၼ်ႈမႃးၼၼ်ႉ မၼ်းၸင်ႇမႃးဝူၼ်ႉၶိုၼ်းၽၢႆႇလင်မၼ်းၼႃႇ။ ၵေႃႈတူၺ်းမိူဝ်ႈၵႆႈ မိူဝ်ႈၵႆႈၼၼ်ႉ ႁၼ်ပဵၼ်လူႉမႃး တႆႇ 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 တႆႇမႃး ထိုင်တီႈႁူဝ်ၶဝ်ႇမႃး ပူၼ်ႉႁူဝ်ၶဝ်ႇမႃး သွင်သၢမ်ၼိဝ်ႉ ႁၼ်သုတ်းၵႂႃႇ ၼႂ်းၵႄႈသပ်းၵႂႃႇတီႈလႂ် ၼႆႉ ၵမ်းၼႆႉ ပေႃးယၢမ်ႈႁူပ်ႉထူပ်းဢၼ်ၼိုင်ႈယဝ်ႉ ၸၼ်ႉတြႃးဢၼ်မၼ်းလႆႈ ၵမ်းၼႆႉ ပေႃးမၼ်းၶႂ်ႈဢထိၵ်ႉထၢၼ်ႇႁႂ်ႈၶဝ်ႈၽူၼ်းၼႆႉ ဢၼ်တင်ႈၸႂ် ဢေႃႈ ဢၼ်ၵဝ်ၶႃႈလႆႈႁူပ်ႉထူပ်းဢၼ်ၼႆႉမႃး ၼၼ်ႉ ပေႃးမၼ်းမႅၼ်ႈၸိုဝ်ႈၸႂ်ႈ ပေႃးၼႆ ႁဝ်းၵေႃႈၶႃႈလႆႈၶဝ်ႈသွၼ်ႉၼႆႉ လႆႈဢိူမ်ႈၸၢမ်ႇ ႁူႉၸၵ်းႁၼ်ထိုင် ၽလသမႃႇပၢတ်ႈၽူဝ်ႇၼၼ်ႉ ၶဝ်ႈလႆႈသေၵမ်းၶႃႈၼႆ။ ၵေႃႈၼေႃႈ ယၵ်ႉပဵၼ်လူႉၵႂႃႇၵူၺ်းၼင်ႇၵဝ်ႇ ယၢၼ်ႇၶိုၼ်ႈတူၺ်း ပဵၼ်လူႉ တူၺ်းပဵၼ်လူႉ ပဵၼ်လူႉ ပဵၼ်လူႉမၼ်းတေၽႅဝ်ၽႅဝ်ၽႅဝ် ပဵၼ်လူႉမၼ်းၽႅဝ်ၽႅဝ်ၽႅဝ် တူၺ်းတေႁၼ် ဢူဝ်း ဢူၼ်ႈဢွၼ်ႇၼႃႇ ၼူၺ်ႇၺႅမ်ႉၼႃႇ တူၺ်း တူၺ်း ပဵၼ်လူႉၵႂႃႇ ၶိုၼ်းႁၼ် ပဵၼ်လူႉ ၶိုၼ်းသုတ်းၵႂႃႇ ၶဝ်ႈၵႂႃႇ ဢၼ်မၼ်းယၢမ်ႈႁၼ်မႃးၼၼ်ႉ ဢၼ်ၼႆႉႁွင်ႉၸိုဝ်ႈဝႃႈ ၽလသမႃႇပတ်ႉတိ ဝိပသ်သၼႃႇ ဝႃႈ ဝိပသ်သၼႃႇ တႃႇတေၶဝ်ႈသူႇတီႈ ၽလသမႃႇပတ်ႉ ဢၼ်ဝႃႈၼၼ်ႉၼႆႉၵေႃႈ လူဝ်ႇတူၺ်းပဵၼ်လူႉၵႂႃႇၵူၺ်းၼင်ႇၵဝ်ႇ။ ၼိုင်ႈ သင်ႇၶႃႇရပရိၵႁၼၵ ဝိပသ်သၼႃႇ ၵႃႈပဵၼ်သင်ႇၶႃႇရသၽေႃးတြႃးၼႆႉ မၼ်းၺၢၼ်ႇမၼ်းဢဝ် ဝိပသ်သၼႃႇၵႂႃႇတူၺ်းႁၼ်ထိုင်ၼႆ။ သွင်ၼႆႉ သမ်ႇၽလသမႃႇပတ်ႉတိ ဝိပသ်သၼႃႇ ဢၼ်မၼ်းယၢမ်ႈလႆႈယဝ်ႉယဝ်ႉသေလႄႈ ၵမ်းၼႆႉ ဢထိတ်ႉထၢၼ်ႇၼႆႉ ၵႂႃႇၶဝ်ႈဢိူမ်ႈၸၢမ်ႇၼႆ။ တေႃႇမႃး ၶေႃႈမၢႆသၢမ် ၼိရေႃးထသမႃႇပတ်ႉတိ ဝိပသ်သၼႃႇၼႆႉ ဝိပသ်သၼႃႇ မၼ်းတူၺ်းပဵၼ်လူႉ ပဵၼ်လူႉ ပဵၼ်လူႉ ပဵၼ်လူႉၵႂႃႇ ဢၼ်ၶဝ်ယၢမ်ႈၶဝ်ႈမႃးလႆႈၼၼ်ႉ ၶဝ်ႈထိုင်ၼႂ်းၼိရေႃးထသမႃႇပတ်ႉၵႂႃႇ။ ၼိရေႃးထသမႃႇပတ်ႉၼႆႉ ၶဝ်ႈလႆႈထိုင်တီႈ 7 ဝၼ်း 7 ၶိုၼ်းၵွၼ်ႇၼႃႇ။ ဢၼ်ၼႆႉ မၼ်းလူဝ်ႇပဵၼ်ပုၵ်ႉၵူဝ်ႇ ယၢမ်ႈပတိပတ်ႉ ႁဵတ်းၵၢၼ်သမထ လႆႈထိုင်ၸၢၼ်ႇမႃးဢွၼ်တၢင်းၵွၼ်ႇ။ လႆႈထိုင်ၸၢၼ်ႇသမႃႇပတ်ႉယဝ်ႉၼႆ ၵမ်းၼႆႉ ၶိုၼ်းမႃးႁူပ်ႉထူပ်းႁၼ်ထိုင် မၵ်ႉၽူဝ်ႇၸၼ်ႉၼိုင်ႈယဝ်ႉၸၼ်ႉၼိုင်ႈ ထိုင်တီႈပဵၼ်ဢၼႃႇၵၢမ်ႇတင်းရႁၼ်းတႃႇ ၸင်ႇတေၶဝ်ႈလႆႈ။ တႃႇတေၶဝ်ႈလႆႈ ၼိရေႃးထသမႃႇပတ်ႉလႆႈၼႆႉ လူဝ်ႇပဵၼ်ဢၼႃႇၵၢမ်ႇတင်းရႁၼ်းတႃႇ ၸင်ႇတေၶဝ်ႈလႆႈ။ ၸင်ႇၵွပ်ႈၼႆ ဝိပသ်သၼႃႇ မၼ်းမီးယူႇသၢမ်မဵဝ်း။ ဢၼ်ၼႆႉပဵၼ်တၢင်းႁူႉ ႁွပ်ႈတူဝ်ႁႂ်ႈႁူႉၸွမ်းၼႃႇ။ ဢထိၵ ယၢမ်းမိူဝ်ႈလဵဝ်ၼႆႉ တေလူဝ်ႇဝႆႉၼမ်ႉၸႂ်သိုဝ်ႈသိုဝ်ႈ တူၺ်းပဵၼ်လူႉၵႂႃႇၵူၺ်းလႄႈ။ မိူဝ်ႈႁဝ်းယဵပ်ႉသဵၼ်ႈလိူတ်ႈ ႁႂ်ႈမၼ်းတေႃႇ တွၵ်ႉ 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 ႁူႉၸွမ်း ႁူႉၸွမ်း ႁူႉၸွမ်း။ သင်ႁဝ်းမီးသတိ ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်ႁဝ်းၵႂႃႇ တိၵ်းတိၵ်း ပေႃးၼႆ ၸႂ်ၵေႃႈတေလႆႈၵတ်းယဵၼ် ၵတ်းယဵၼ်၊ ၸႂ်ႁဝ်းတေဢမ်ႇၵႂႃႇဝၼ်ႇဝႆ ၸွမ်းတၢင်းလူၵ်ႈဢႃႈ။ ၵူၼ်းႁဝ်းၼႆႉ ၵွပ်ႈပိူဝ်ႈမၼ်းဢမ်ႇမီးသတိ ၵွပ်ႈပိူဝ်ႈဢမ်ႇႁူႉၸၵ်းတြႃးၼႆလႄႈ ပေႃးပိူၼ်ႈလၢတ်ႈမႃးၸႅမ်ႈဢိတ်း မၼ်းၵေႃႈမႃးတုမ်ႉတိူဝ်ႉႁူဝ်ၸႂ်ၵမ်းလဵဝ်။ ပိူၼ်ႈလၢတ်ႈလီၼႆၵေႃႈ မႃးၸူၵ်းသႂ်ႇတီႈၼႂ်းႁူဝ်ၸႂ်ႁဝ်း၊ ပိူၼ်ႈလၢတ်ႈႁၢႆႉၼႆၵေႃႈ မႃးၸူၵ်းသႂ်ႇတီႈႁူဝ်ၸႂ်ႁဝ်း။ ပေႃးႁဝ်းဢမ်ႇမီးတြႃး၊ ပေႃးႁဝ်းမီးတြႃး ႁူႉၸၵ်းလွင်ႈမၼ်းပဵၼ်မၼ်းလူႉ ပုၼ်ႉၼႆ ပိူၼ်ႈလၢတ်ႈလီမႃးၼႆၵေႃႈ မၼ်းဢမ်ႇမႃးတိူဝ်ႉတီႈၸႂ်ႁဝ်း၊ ပိူၼ်ႈလၢတ်ႈၸႃႉၼႆၵေႃႈ မၼ်းဢမ်ႇမႃးတိူဝ်ႉတီႈၸႂ်ႁဝ်း။ ႁဝ်းမီးၶွင်လီတီႈတူဝ်ၸဝ်ႈၵဝ်ႇ၊ ႁဝ်းပိုင်ႈဢိင်ႁၢင်ႈတူဝ်ၸဝ်ႈၵဝ်ႇလႆႈ။ ၶွင်လီတီႈၸဝ်ႈၵဝ်ႇ မၼ်းပဵၼ်ဢၼ်လႂ်၊ ပဵၼ်ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆၼႃႇ။ ဢၼ်ၼႆႉပဵၼ်ၶွင်လီ သူမ်ပတ်ႉလီ ဝႃႈလီၵမ်း ဢွၼ်သိုပ်ႇတူၺ်းၵႂႃႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ ႁႂ်ႈမီးသတိ ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်၊ မၼ်းပဵၼ်ၸိူင်ႉႁိုဝ်ၵေႃႈ ႁူႉၸွမ်းၸိူင်ႉၼၼ်။ မၼ်းၸဵပ်းမၼ်းသႅပ်ႇၵေႃႈ ၵႂႃႇႁူႉၸွမ်းမၼ်း၊ ဢဝ်ၺၢၼ်ႇႁဝ်းႁူႉၸွမ်းမၼ်း၊ သတိလႄႈပၺ်ႇၺႃႇ ႁဝ်းၽႄႈတိုၼ်းဢၼ်ၼႆႉၵႂႃႇတိၵ်းတိၵ်း။ မၼ်းၶူမ်းမၼ်းၶၢႆး ပေႃႇမႃးၵေႃႈ ၵႂႃႇႁူႉၸွမ်း၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ ၵႂႃႇႁူႉၸွမ်းမၼ်း။ မၢင်ပွၵ်ႈမၢင်ပွၵ်ႈၼႆႉ တီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢလူဝ်း မၢင်ပွၵ်ႈ သမ်ႉတၼ်းပၢႆၶဵမ်ဢႃႈ မႃးၸူၵ်ႉတႅင်း မၼ်းၵႅၼ်ႇၸဵပ်း ၵေႃႈ ၵႂႃႇႁူႉၸွမ်းမၼ်း။ ဢီႈသင် ဢီႈသင် ပေႃႇမႃးတီႈတူဝ်ႁဝ်း ၸႂ်ႁဝ်းၵေႃႈ မီးသၽေႃးပဵၼ်တင်းလူႉၵႃႈၼႆႉ လူဝ်ႇႁူႉၸွမ်း ႁူႉၸွမ်း။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ႁူႉၸွမ်းလွင်ႈမၼ်းပဵၼ်မၼ်းလူႉ တိၵ်းတိၵ်းၵူၺ်းလႃႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်ႉလူမ်ႉ။ ဝႆႉဝၢင်းၸႂ်ပဵၼ်ဢုပဵၵ်ႉၶႃႇ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉ။ ႁဝ်းႁဵတ်းၵၢၼ်တြႃး ထိုင်တီႈလႂ် ၸင်ႇတေယဝ်ႉတူဝ်ႈ ဢၼ်ဝႃႈၼၼ်ႉ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢၼ်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။